ဢွၼ်တၢင်းသုတ်းၵေႃႈ ႁဝ်းၶႃႈလူဝ်ႇလႆႈမီးပိုၼ်ႉထၢၼ် ၾူဝ်ႇတူဝ်ႇသျွပ်ႉၶႃႈၼေႃႈ။ ၼႂ်းၾူဝ်ႇတူဝ်ႇသျွပ်ႉၼၼ်ႉ ႁဝ်းဢွၵ်ႇပႅပ်ႇဝႆႉယဝ်ႉ မိူၼ်ၸိူင်ႉဝႃႈ ႁဝ်းဢွၵ်ႇပႅပ်ႇဝႆႉ ဢၼ်ႁဝ်းတေႁဵတ်းၼိူဝ်သိူဝ်ႈၼၼ်ႉၶႃႈၼေႃႈ။ ႁဝ်းၶႃႈဢွၵ်ႇပႅပ်ႇဝႆႉၼႂ်းၶွမ်းႁဝ်း။ ပေႃးႁဝ်းၶႃႈဢွၵ်ႇပႅပ်ႇယဝ်ႉၼႆၵေႃႈ ႁဝ်းၶႃႈတေၽိမ်းဢွၵ်ႇၶႃႈၼေႃႈ။ ႁဝ်းၶႃႈတေသင်ႇၽိမ်းဢွၵ်ႇ။ ပေႃးယဝ်ႉၼႆ ၵမ်းၼႆႉ ႁဝ်းၶႃႈတေၶိုၼ်းမႃးဢူပ်းၶႃႈၼေႃႈ။ ၶိူင်ႈဢူပ်း ဢၼ်ၼႆႉ ႁဝ်းၶႃႈတင်ႈၾႆးဝႆႉၵွၼ်ႇၶႃႈၼေႃႈ။ ၵမ်းၼႆႉ ႁဝ်းၶႃႈဝၢင်းယဝ်ႉၼေႃႈ။ ႁဝ်းၵေႃႈၶိုၼ်းဢဝ် ဢၼ်ၵၼ်လွၼ်ႉၼႃႇၶႃႈ ႁႄႉမႆႈၶႃႈၼႃႇ။ ၼႆႉပဵၼ်ၶၵ်ႉတွၼ်ႈၵၢၼ်ႁဵတ်းၶႃႈၼေႃႈ။ ၶၵ်ႉတွၼ်ႈၵၢၼ်ႁဵတ်းသၵႅၼ်ႇသိူဝ်ႇ ဢွၼ်တၢင်းသုတ်း ႁဝ်းၶႃႈၵေႃႈ လူဝ်ႇလႆႈမီးပိုၼ်ႉထၢၼ် ၵၢၼ်ၾူဝ်ႇတူဝ်ႇသျွပ်ႉၶႃႈၼေႃႈ။ ႁဝ်းၶႃႈလူဝ်ႇလႆႈမေႃတႅင်ႇရုပ်ႈတႅင်ႇသင် ၼႂ်းၾူဝ်ႇတူဝ်ႇသျွပ်ႉၼႆႉၶႃႈ။ ယဝ်ႉၵေႃႈ ႁဝ်းၶႃႈလူဝ်ႇလႆႈမီးၶိူင်ႈပိၼ်ႇၶႃႈၼေႃႈ၊ ၶိူင်ႈပိၼ်ႇ ၶိူင်ႈၽိမ်း တႃႇတေၽိမ်းဢွၵ်ႇမၼ်းၸိူဝ်းၼၼ်ႉၶႃႈၼႃႇ၊ ၸီႇမၼ်းသင်မၼ်းဝႃႈၸိူဝ်းၼၼ်ႉ။ ယဝ်ႉၵေႃႈ ႁဝ်းၸင်ႇၶိုၼ်းမႃးဢူပ်းသိူဝ်ႇ ၶိူင်ႈဢူပ်းသိူဝ်ႇၶႃႈၼေႃႈ၊ ဢူပ်းႁႂ်ႈမၼ်းဢွၵ်ႇမႃးပဵၼ်ၽၢင်ၸိူင်ႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၵ်ႉတွၼ်ႈၵၢၼ်ႁဵတ်းသၵႅၼ်ႇသိူဝ်ႇၶႃႈၼေႃႈ၊ ဢူပ်းသိူဝ်ႇ။ တၢင်ႇပွၵ်ႈမႃး ပေႃးၶႃႈတၼ်း ၶႃႈတေႁဵတ်းလၢႆးႁဵတ်းမၼ်း ႁႂ်ႈမၼ်းတႅတ်ႈတေႃး ႁႂ်ႈမၼ်းႁူႉလၢႆးႁဵတ်းမၼ်း လိုၵ်ႉၵႂႃႇလိူဝ်ၼႆႉၶႃႈၼေႃႈ၊ လၢႆးလဢဵတ်ႇမၼ်း။ ဢေႃႈၶႃႈ မီးၶႃႈၼႆႉၵူၺ်းၶႃႈ၊ မႂ်ႇသုင်ၶႃႈ။